မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ လုၵ်ႉတီႈၶွင်ၼၢင်းၼၢင်းဢေႇၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ လုင်းၶမ်းလဵၵ်းႁဝ်းၶႃႈ တွၼ်ႈ 2 ၶႃႈၼႃႇ ပိုၼ်းၶူးမေႃတႆးပၢၼ်မႂ်ႇၼႆၶႃႈၼေႃႈ။ ဝၼ်းၼၼ်ႉၶႃႈ လူၵႂႃႇတီႈဢၼ်လုင်းၶမ်းလဵၵ်းပဵၼ်ၽူႈလုၵ်ႈႁဵၼ်းၵတ်ႉၶွင်ႇၵႂႃႇယဝ်ႉၼႆၶႃႈၼေႃႈ။ ၽွင်းမိူဝ်ႈၶိုၼ်ႈႁူင်းႁဵၼ်းတီႈမႄႈမဵဝ်းၼၼ်ႉ ၽိုၵ်းတႅမ်ႈဝွၵ်းမၢၼ်ႈဝွၵ်းတႆး ပိတ်းပိတ်းပွတ်းပွတ်း ဢိတ်းဢွတ်းဢွတ်းယူႇ။ ၼၢႆးဢင်းၵိတ်ႉတီႈမႄႈမဵဝ်း ဢၼ်ပဵၼ်ၽူႈတႅမ်ႈလိၵ်ႈ ယၢမ်ႈၵႂႃႇၶိုၼ်ႈလိၵ်ႈတီႈဢင်းၵိတ်ႉတီႈမၼ်းၼၼ်ႉၵေႃႈ မၼ်းယၢမ်ႈလၢတ်ႈၼႄၽူႈတႅမ်ႈလိၵ်ႈ လွင်ႈၶိူဝ်းၸၢႆးၶမ်းလဵၵ်းမႃးယူႇသဝ်းၸွမ်းမၼ်း လွင်ႈၸၢႆးၶမ်းလဵၵ်းၵတ်ႉၶႅၼ်ႇလိၵ်ႈ လွင်ႈၸၢႆးၶမ်းလဵၵ်းမေႃတႅမ်ႈဝွၵ်းဢင်းၵိတ်ႉၼႆ တင်းၼမ်ယဝ်ႉ။ ၵူၺ်းၵႃႈ မိူဝ်ႈပီ 1965 တႄႉ ၸၢႆးၶမ်းလဵၵ်းၶိုၼ်းၶၢႆႉမႃးၶိုၼ်ႈၸၼ်ႉ 10 တီႈဝဵင်းၼမ်ႉတူႈယဝ်ႉၼႆၶႃႈ။ ၵေႃႉပဵၼ်ပေႃႈလုင်းၶမ်းၵႃတူၼ်ႈႁုင်းၵေႃႈ ပၼ်ႁႅင်းလုၵ်ႈၸၢႆးမၼ်း လွင်ႈတႅမ်ႈလိၵ်ႈတႅမ်ႈဝွၵ်းတႄႉတႄႉလႄႈ ၸၢႆးၶမ်းလဵၵ်းၵေႃႈ ၽိုၵ်းတႅမ်ႈဝွၵ်းသေဢမ်ႇၵႃး ၵေႃႉပဵၼ်ၼွင်ႉၸၢႆးမၼ်း ၸၢႆးၶမ်းတီႇၵေႃႈ သွၼ်ပၼ်မၼ်းလွင်ႈႁႆႇတိင်ႇယဝ်ႉ။ ႁဵတ်းၼၼ်သေ ပဵၼ်ႁႆႇတိင်ႇႁွင်ႉၵႂၢမ်းမႃး ၽိုၵ်းတႅမ်ႈၵႂၢမ်းမႃးလႄႈ တႄႇတႅမ်ႈလႆႈၵႂၢမ်းႁၵ်ႉၼႂ်းၾၼ်ၼၼ်ႉယဝ်ႉ။ ၵွပ်ႈသင်လႄႈ ၵမ်းၼႆႉၶႃႈ မႃးထွမ်ႇတူၺ်း ၵွပ်ႈသင်လႄႈတႅမ်ႈၵႂၢမ်းၼႆၶႃႈၼႃႇ။ လွင်ႈသင်သေဢမ်ႇဝႃႈ ပေႃးမီးလွင်ႈမၼ်း ၸင်ႇတေမီးတၢင်းမၼ်းယဝ်ႉ။ လိၼ်ႉၶႃႈၵေႃႈ လွင်ႈဢၼ်ၸၢႆးၶမ်းလဵၵ်းပဵၼ်တႅမ်ႈၵႂၢမ်းမႃးတႄႉ မီးၼင်ႇၼႆ။ ၼႂ်းဝႃႇၽွင်းၵႂႃႇႁဵတ်းၵၢၼ်ဝေႇယႃႇဝတ်ႉသ တီႈၵျွင်းမုၼ်ၸဝ်ႈ ၵႂႃႇၸွႆႈတင်ႈၼမ်ႉ ႁုင်ၶဝ်ႈႁုင်ၽၵ်း တႃႇတေတၢင်ႇသွမ်းၽြႃး တႃႇတေလူႇတၢၼ်းၶဝ်ႈသွမ်းတီႈသင်ႇၶႃႇၸဝ်ႈ တႃႇတေၸႃႇၵလဵင်ႉလူ ပူႇသိၼ်ၼၢႆးသိၼ် ၵူႈသိၼ်ယူႇ။ ၵၢင်ၶမ်ႈဝၼ်းၽိတ်ႈဝၢႆးသေ ႁုင်ၶဝ်ႈတင်ႈၼမ်ႉယဝ်ႉ သမ်ႉဢမ်ႇမီးၵၢၼ်သင်သေတႃႉ လူဝ်ႇလႆႈၼွၼ်းပႂ်ႉမေႃႈၶဝ်ႈမေႃႈၽၵ်းလႄႈ တႆးၵေႃႉၵမ်ႈၽွင်ႈ ဢဝ်တိင်ႇမႃးႁႆႇသေ ႁွင်ႉၵႂၢမ်းလဝ်ႇၸႂ်ယူႇ။ ၽွင်းၼၼ်ႉ ၵႂၢမ်းတႆးပၢၼ်မႂ်ႇ ပႆႇမီးသင် တေႃႇတႄႉမီးသွင်ပုၵ်ႈ ဝႃႈၼႆၶႃႈ။ ၼိုင်ႈ ဝၼ်းတႆးပဵၼ်ဝၼ်းယိုင်ႈယႂ်ႇ။ သွင် ပီႈၼွင်ႉတႆးယူႇၵႃႈလႂ်ၼႆႉၵူၺ်း ၸုမ်းၶဝ်မႃးႁွင်ႉၵႂၢမ်းမိူဝ်ႈလႂ်ၵေႃႈ ပဵၼ်သွင်ႁူဝ်ၼႆႉယူႇတိၵ်းတိၵ်းလႄႈ ၸၢႆးၶမ်းလဵၵ်းၸင်ႇထၢမ်ၶဝ် ၵႂၢမ်းတႆးဢမ်ႇမီးထႅင်ႈႁႃႉၼႆ ၶဝ်ၵေႃႈဝႃႈမီးသွင်ပုၵ်ႈၼႆႉၵူၺ်းၼႆလႄႈ ၸၢႆးၶမ်းလဵၵ်းၸင်ႇဝူၼ်ႉႁႄတႅမ်ႈၵႂၢမ်းတႆးမႃး ဝႃႈၼႆၶႃႈ။ ၽွင်းမိူဝ်ႈယူႇမႄႈမဵဝ်းၼၼ်ႉ လႆႈထွမ်ႇၵႂၢမ်းဢင်းၵိတ်ႉ ဢၼ်ၸိုဝ်ႈသဵင်ယႂ်ႇၼႂ်းၵမ်ႇၽႃႇမႃးလႄႈ ၼႂ်းၸႂ်မၼ်းဝူၼ်ႉဝႃႈ ၵႂၢမ်းၸိုဝ်ႈသဵင်ယႂ်ႇၸုမ်း The Beatles ၼႆၶႃႈၼႃႇ ယွၼ်းၼွမ်း Shadows Bob Dylan Elvis Presley The Rolling Stones Elton John Pink Floyd ၼႆၶႃႈၼေႃႈ Eric Clapton CCR ၸိူဝ်းၼႆႉ ၶႅမ်ႉၵေႃႈၶႅမ်ႉ သဵင်မၼ်းၵေႃႈၶိုၵ်ႉလႄႈ သင်ဢဝ်ၶေႃႈၵႂၢမ်းတႆးသႂ်ႇသေ ႁဵတ်းပဵၼ်ၵႂၢမ်းတႆးၸိုင် ပီႈၼွင်ႉတႆးတေလႆႈၸႂ်ႁပ်ႉယူႇဢမ်ႇႁၢင်ႉ ဝႃႈၼႆ။ ႁဵတ်းၼၼ်သေ ၽိုၵ်းတႅမ်ႈပဵၼ်မႃးၵႂၢမ်း 20 ပုၵ်ႈ ပဵၼ်သဵင်ၵေႃႇပီႇဢင်းၵိတ်ႉသေ မႃးႁွင်ႉၼႄတႆးၵေႃႉမၼ်းယဝ်ႉ။ ဝၢႆးသေႁွင်ႉၼႄၵႂႃႇထၢမ်တူၺ်းၵၢင်ၸႂ်ၶဝ် ၽႂ်ၵေႃႈဝႃႈၵျႃႉယူႇၼႃႇ ၶႅမ်ႉယူႇၼႃႇၼႆၵေႃႈယဝ်ႉ။ ဢဝ်ၵႂၢမ်းႁူဝ်လႂ်ႁွင်ႉၼႄၶဝ်ၵေႃႈ တေႃႈဝႃႈၵျႃႉယူႇလူးၼႆတိၵ်းၵူၺ်း။ ၵူၺ်းၵႃႈ ၽႂ်ၵေႃႈသမ်ႉဢမ်ႇယွၼ်းဢဝ်ႁွင်ႉလႄႈ ၼႂ်းၸႂ်ၸၢႆးၶမ်းလဵၵ်းၸင်ႇဝူၼ်ႉဝႃႈ ဢဝ်သဵင်ပိူၼ်ႈသေ ႁဵတ်းပဵၼ်ၵႂၢမ်းႁဝ်းၼႆႉ ၶေႃႈမၼ်းဢမ်ႇၽဵၼ်ႈလီ။ မိူၼ်ၼင်ႇၵႂၢမ်းႁၵ်ႉၼႂ်းၽၼ်ၼၼ်ႉ သဵင်တႆးလွင်ႈႁႅင်းဝႆႉတႄႉတႄႉ တီႈလူဝ်ႇဝႃႈၶႂ်ႈလၢတ်ႈၵေႃႈ ဢမ်ႇဢွၵ်ႇမႃးပဵၼ်ၶေႃႈၼၼ်ႉ သဵင်မၼ်းလွင်ႈဝႃႈ ၶႂ်ႈလၢတ်ႈၵေႃႈ ဢမ်ႇဢွၵ်ႇမႃးပဵၼ်ၶေႃႈ မၼ်းတေလွင်ႈဝႃႈၸိူင်ႉၼႆ ဝႃႈၼႆၶႃႈၼႃႇ။ လွင်ႈဢဝ်ၶေႃႈၵႂၢမ်းဢင်းၵိတ်ႉ ဢဝ်လမ်ပိူၼ်ႈမႃးသႂ်ႇသဵင်တႆး မၼ်းဢမ်ႇပီလႆႈၼၼ်ႉၶႃႈၼႃႇ ၶႂ်ႈလၢတ်ႈၼႆႉ ထွမ်ႇယၢပ်ႇဝႆႉ ဝႃႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်တေပဵၼ်လႆႈသဵင်ၶွင်တူဝ်ႁင်းၵူၺ်းၼၼ်ႉ ၸင်ႇသိုပ်ႇလပ်ႉလွမ်ၶတ်းၸႂ်မႃးယူႇႁင်းၵူၺ်းၸဝ်ႈၵဝ်ႇ။ ၵႂၢမ်းဢၼ်ဢဝ်သဵင်လမ်ပိူၼ်ႈသေ တႅမ်ႈမိူဝ်ႈၸဝ်ႉၼၼ်ႉ တေမီးယူႇမွၵ်ႈ 20 ပုၵ်ႈၼႆယဝ်ႉ။ ဝၢႆးၼၼ်ႉတႄႉၵေႃႈ ၸၢႆးၶမ်းလဵၵ်း တိုၼ်းဢမ်ႇၸွမ်းသဵၼ်ႈတၢင်းၵေႃႇၽီႇသေ တင်ႈဢဝ်သဵၼ်ႈတၢင်းသဵင်ၶွင်တူဝ်ႁင်းၵူၺ်းယဝ်ႉ။ ပီ 1966 ဢွင်ႇပူၼ်ႉၸၼ်ႉ 10 တီႈၼမ်ႉတူႈသေ လႆႈလၢဝ်ၸွင်ႈ လႆႈလၢဝ်ၸွင်ႈၼႆႉ ပွင်ႇဝႃႈ လႆႈၵုင်ႇထူးၶႃႈၼႃႇ။ လႆႈလၢဝ်ၸွင်ႈ ၽၢႆႇၾီႇသိၵ်ႉၼႆၶႃႈၼေႃႈ ပဵၼ်ပၢႆးႁၢင်ႈလႄႈ ၼႂ်းတူင်ႇဝဵင်းၵျွၵ်ႉမႄး မၼ်းၸၢႆးလႆႈမၢႆၼိုင်ႈ ဝႃႈၼႆၶႃႈ။ ၼမ်ႉတူႈၼႆႉ ပႃးၼႂ်းၸႄႈတွၼ်ႈၵျွၵ်ႉမႄးၶႃႈၼႃႇ။ ယၢမ်းတေႃႈလဵဝ်ၵေႃႈ တိုၵ်ႉပဵၼ်ၸႄႈတွၼ်ႈၵျွၵ်ႉမႄးယူႇၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇ ဢၼ်လုၵ်ႈႁဵၼ်း ဢၼ်လႆႈမၢၵ်ႈဢမၢတ်ႈၼမ်သေပိူၼ်ႈယဝ်ႉ ဝႃႈၼႆၶႃႈ။ ၵွပ်ႈၼၼ်လႄႈ ၸင်ႇလႆႈပၢႆးမေႃယႃသေ လႆႈၵႂႃႇသိုပ်ႇၶိုၼ်ႈ ၸၼ်ႉၸွမ်ပၢႆးမေႃယႃ တမ်ႈတီႈဝဵင်းလိူဝ်ႇ ဝႃႈၼႆၶႃႈ။ ပၢၼ်လႄႈၵၢၼ်လုၵ်ႈႁဵၼ်းၸၼ်ႉၸွမ် ၽွင်းယၢမ်းၶိုၼ်ႈၸၼ်ႉၸွမ်ၼၼ်ႉ မီးၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်း။ ၼွႆႉၼွႆႉတဵၼ်ႇၵေႃႈ ဢွင်ႇပူၼ်ႉၸၼ်ႉ 10 ၵိုၵ်းလၢဝ်ၸွင်ႈလႄႈ လႆႈမႃးၶိုၼ်ႈပၢႆးမေႃယႃ တီႈၸၼ်ႉၸွမ်ဝဵင်းလိူဝ်ႇသေ လႆႈဝႃႈလုၵ်ႈႁဵၼ်းၵတ်ႉၶွင်ႇသွင်ၵေႃႉ ၶိုၼ်းမႃးၺႃးၵၼ်တီႈၼင်လိၼ်ၸၼ်ႉၸွမ်ယဝ်ႉ။ ဝႃႇသၼႃႇၵူၼ်းႁဝ်းဢၼ်ဝႃႈၼၼ်ႉ ၵႂႃႇၽႅဝ်တီႈလႂ်ၵေႃႈ ႁူႉတေႃႇပႃးၵႂႃႇၸွမ်းယူႇတႃႇသေႇလႄႈ ၸၢႆးၶမ်းလဵၵ်းမႃးပဵၼ်လုၵ်ႈႁဵၼ်းၸၼ်ႉၸွမ်မေႃယႃသေတႃႉ လွင်ႈတႅမ်ႈၵႂၢမ်း လွင်ႈႁွင်ႉၵႂၢမ်းတႄႉ ဢမ်ႇပႅတ်ႈလႆႈ။ ၼင်ႇႁိုဝ်တေပဵၼ်ၵႂၢမ်းသဵင်ၶွင်တူဝ်ၼၼ်ႉၵေႃႈ ၶတ်းၸႂ်ယူႇတႃႇသေႇယဝ်ႉ ဝႃႈၼႆၶႃႈ။ တႅမ်ႈၵႂၢမ်းဢၼ်ဝႃႈၼၼ်ႉ တႃႇတေႁႂ်ႈပရိသတ်ႈလႆႈၸႂ်ၵႂၢမ်းပုၵ်ႈၼိုင်ႈၼၼ်ႉ ဢမ်ႇငၢႆႈငၢႆႈ ဢမ်ႇငၢႆႈသေတႃႉ ၸၢႆးၶမ်းလဵၵ်းတႄႉ ဢမ်ႇၸႂ်ႈၵူၼ်းၵူဝ်တၢင်းယၢပ်ႇ။ မၼ်းတိုၼ်းယုမ်ႇယမ်ဝႃႈ တၢင်းၶတ်းၸႂ်ၼႆႉ ဢၼ်ၶႂ်ႈပဵၼ် တိုၼ်းတေလႆႈပဵၼ်ယူႇၼႆ တႃႇသေႇသေႇႁေ သိုပ်ႇတႅမ်ႈၵႂၢမ်းမႃး ထိုင်မႃး 1968 ၸင်ႇတႅမ်ႈလႆႈၵႂၢမ်းတႆး ဢၼ်တႆးတင်းၼမ်ႁပ်ႉလႆႈထွမ်ႇလႆႈၼၼ်ႉယဝ်ႉ။ ၵႂၢမ်းႁူဝ်ၼၼ်ႉတႄႉၵေႃႈပဵၼ် ႁႂ်ႈမီးၸႂ်ႁၵ်ႉၶိူဝ်း ဢိၵ်ႇ လွင်ႈယဵၼ်ႇငႄႈတႆး ႁႂ်ႈၶိုတ်းပၢၼ်ယဝ်ႉ။ ၽဵင်းၵႂၢမ်းဢၼ်တႅမ်ႈဢွၵ်ႇမႃးၼႆႉ တေလႆႈဝႃႈ မၼ်းပဵၼ်ႁၢင်ႈၽၢင်ၵၢင်ၸႂ် ၵေႃႉတႅမ်ႈၼၼ်ႉလႄႈ တေႃႇဢမ်ႇၽိတ်းၼင်ႇၵဝ်ႇ။ မိူၼ်ၼင်ႇၼႂ်းၵႂၢမ်း ႁႂ်ႈမီးၸႂ်ႁၵ်ႉၶိူဝ်းၼၼ်ႉ ဝႃႈဝႆႉ ၼုင်ႈၶူဝ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆး၊ လၢတ်ႈၵႂၢမ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆးၼႆ ၸႂ်ႁဝ်းၶႃႈ တေလႆႈယၢမ်ႈငိၼ်းမႃးၵူႈၵေႃႉၶႃႈၼႆၼၼ်ႉ။ ၸၢႆးၶမ်းလဵၵ်းၼႆႉ မိူဝ်ႈၶိုၼ်ႈႁူင်းႁဵၼ်း ၶိုၼ်ႈၸၼ်ႉၸွမ်ၸိူဝ်းၼၼ်ႉၵေႃႈ တိုၼ်းလႆႈႁၼ်မၼ်းၼုင်ႈၶူဝ်းတႆးတႃႇသေႇ သေၼႄပၼ်ၼမ်ႉၸႂ်တႆး ႁတ်းႁတ်းႁၢၼ်ႁၢၼ် ၼႂ်းၵၢင်လုၵ်ႈႁဵၼ်းၸၼ်ႉၸွမ်ယူႇ။ ဢမ်ႇငၢႆႈငၢႆႈၶႃႈၼႃႇ မိူဝ်ႈပၢၼ်ၼၼ်ႉၶႃႈၼႃႇ။ ၼုင်ႈၵူၼ်းတႆးၵူႈဝၼ်း ႁႂ်ႈၶိုၼ်ႈႁဵၼ်းၸၼ်ႉၸွမ်ၼႆႉ ဢမ်ႇငၢႆႈငၢႆႈတႄႉၶႃႈၼေႃႈ။ ၽွင်းမိူဝ်ႈပဵၼ်လုၵ်ႈႁဵၼ်းၸၼ်ႉၸွမ်ၼၼ်ႉ ဢွၼ်ႁူဝ်လုၵ်ႈႁဵၼ်းတႆးသေ တူင်ႉၼိုင်လွင်ႈၼႃႈၵၢၼ်တႆးမႃးယူႇ။ လႆႈႁပ်ႉဢဝ်ၼႃႈၵၢၼ်ၽူႈၼမ်း ၼႂ်းၵေႃလီလၢႆးလႄႈ ၾိင်ႈငႄႈတႆး ၸၼ်ႉၸွမ်တင်းလူင်ဝဵင်းလိူဝ်ယဝ်ႉ။ ၵွပ်ႈၼၼ် ၽွင်းမိူဝ်ႈ 1969 ၸင်ႇလႆႈတင်ႈတူဝ်ၵေႃလီလၢႆးလႄႈ ၾိင်ႈငႄႈတႆး ၸၼ်ႉၸွမ်တင်းလူင်ဝဵင်းလိူဝ်သေ ၵႂႃႇၶိုၼ်ႈပၢင်ၵုမ်လိၵ်ႈတႆး တီႈဝဵင်းတူၼ်ႈတီးလႄႈ လႆႈၵႂႃႇႁူႉၸၵ်းမိုတ်ႈၵိုဝ်း ၸၢႆးထီးသႅင်ယဝ်ႉ။ မိူဝ်ႈမိုတ်ႈၵၼ်တီႈတူၼ်ႈတီးၼၼ်ႉတႄႉ ထၢင်ႇဝႃႈတေယဝ်ႉၵႂႃႇလၢႆလၢႆၵူၺ်းယူႇ၊ ဢမ်ႇထၢင်ႇဝႃႈ ၶႃသွင်ၵေႃႉ တေလႆႈမႃးၸုင်မိုဝ်းၵၼ်သေ ၶိုၼ်ႈၼိူဝ်ၶဵင်ႇၸၢတ်ႈပၢႆးမွၼ်းၼင်ႇၼႆ။ မိူဝ်ႈၸဝ်ႉတႄႉၵေႃႈ ၸၢႆးၶမ်းလဵၵ်း လွင်ႈမုင်ႈမွင်းဝႃႈ သဵင်ၸၢႆးၶမ်းမၢတ်ႈတၢင်ႉယၢၼ်း တေပဵၼ်ၵၢၼ်ယူႇၼႆ။ ၵူၺ်းၵႃႈ တၢင်းမုင်ႈမွင်းဢၼ်ဝႃႈၼၼ်ႉ ဢမ်ႇသူႈပဵၼ်မႃးၸွမ်းၼင်ႇၵၢင်ၸႂ်။ ဝၢႆးသေ ၸၢႆးထီးသႅင် ဢွင်ႇပူၼ်ႉၸၼ်ႉ 10 ယဝ်ႉ သမ်ႉလႆႈမႃးၶိုၼ်ႈၸၼ်ႉၸွမ်ပၢႆးၸႂ် တတ်ႉတၼိၵပေႇတ တီႈဝဵင်းလိူဝ်သေ တင်းၸၢႆးၶမ်းတီႈ လႆႈပဵၼ်တႆးၵေႃႉလီၵၼ် ၵႆႉၶဝ်ႈဢွၵ်ႇၵၼ်မႃးလႄႈ ၸၢႆးၶမ်းလဵၵ်း ၸင်ႇမိုတ်ႈၸၢႆးထီးသႅင် လိူဝ်တွၼ်းမႃး မီးၸႂ်ၸပ်းတိတ်းၵၼ်မႃးယဝ်ႉ။ ၸၢႆးၶမ်းတီႈၵေႃႈ ပဵၼ်ၽူႈမီးပႃႇရမီႇ ၽၢႆႇပၢႆးမွၼ်းၵေႃႉၼိုင်ႈသေ တႅမ်ႈလႆႈၵႂၢမ်းၶိုၵ်ႉလိုၵ်ႉယူႇၼင်ႇၵဝ်ႇ။ ၽွင်းၼၼ်ႉ လွင်ႈႁႆႇတိူင်ႇပၢၼ်မႂ်ႇၵေႃႈ တိုၵ်ႉပဵၼ်ၽွင်းၵိူတ်ႇဢွၵ်ႇမႂ်ႇသေ တိုၵ်ႉၸိုၼ်ႈယႂ်ႇလႄႈ လုၵ်ႈဢွၼ်ႇၼုမ်ႇၵမ်ႈပႃႈၼမ် ဢွၼ်ၵၼ်သူင်ထွမ်ႇသဵင် တိင်ႇႁူၵ်းသၢႆမႃးၵူၺ်း ၸုမ်းႁႆႇတိူင်ႇၵေႃႈ ၽုတ်းဢွၵ်ႇမႃး ႁင်းၽႂ်ႁင်းမၼ်းယူႇ။ မိူဝ်ႈပီ 1973 ယွၼ်ႉၸုမ်း The Outsider ၸုမ်းၸၢႆးၶမ်းလဵၵ်း ၸၢႆးထီးသႅင် ၶုၼ်မဵဝ်းလိူၼ် သေႃးတဵင်းဝိၼ်း လႄႈ ၸုမ်း The Highlanders ၸုမ်းၸၢႆးၶမ်းတီႈ သေႃးၵျႅၵ်ႉသၼ်ႇ သေႃးၵျွၼ်ႇၼီႇ မႃးႁူမ်ႈၵၼ်သေ ၵိူတ်ႇဢွၵ်ႇပဵၼ်မႃးၸုမ်း The Wild Ones ၼႆၶႃႈၼႃႇ။ ဢၼ်ႁွင်ႉ ၽၢႆႇမၢၼ်ႈႁွင်ႉဝႃႈ သဘာဝရဲ့ရင်သွေးငယ် ၼႆၶႃႈၼေႃႈ။ ပေႃးပဵၼ်ၽၢႆႇတႆးႁဝ်းၵေႃႈ လုၵ်ႈလၢင်းငႄႈသၽႃႇဝဢွၼ်ႇ ၼႆၶႃႈၼႃႇ။ ၸၢႆးၶမ်းလဵၵ်း ၸွႆႈထႅမ် တူင်ႉၼိုင်ၸွမ်း ၵၢၼ်လိၵ်ႈတႆးသေဢမ်ႇၵႃး လွင်ႈတႅမ်ႈၵႂၢမ်းၵေႃႈ တႅမ်ႈလႆႈမႃးတင်းၼမ်၊ ႁူႉႁၼ်လွင်ႈတၢင်းၵႂႃႇတၢင်းပႆ တူၼ်းၵႂၢမ်းမႃးတင်းၼမ်ယူႇ။ လွင်ႈႁူႉႁၼ်ဢၼ်ဝႃႈၼၼ်ႉ ယူႇလွင်ႈလွင်ႈလၢႆလၢႆသေ ႁူႉႁၼ်မႃး ဢမ်ႇၸႂ်ႈတေလႆႈပဵၼ်ၵေႃႉလူတူၺ်းလိၵ်ႈၼမ်ၼမ်ယဝ်ႉ။ ၸၢႆးၶမ်းလဵၵ်းတႄႉ ၶိုၼ်ႈၸၼ်ႉၸွမ်ပၢႆးမေႃယႃသေ ႁဵၼ်းဢဝ်ပၢႆးမေႃယႃဢၼ်လဵဝ်ဢမ်ႇၸႂ်ႈ၊ ၵႃႈပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ၸၢင်ႈဝၵ်ႉတဝ်ႇလႆႈတၢၼ်ႇႁိုဝ်ၵေႃႈ ၶတ်းၸႂ်ဝၵ်ႉတဝ်ႇဢဝ်ယူႇ ဝႃႈၼႆၶႃႈ။ ယွၼ်ႉပိူဝ်ႈၶႂ်ႈပဵၼ်ၽူႈတႅမ်ႈၵႂၢမ်းၶိုၵ်ႉလိုၵ်ႉၵေႃႉၼိုင်ႈလႄႈ ၽဵင်းၵႂၢမ်းဢၼ်သဵင်ယႂ်ႇၼႂ်းၵမ်ႇၽႃႇၼၼ်ႉ မၼ်းၶတ်းၸႂ်ထွမ်ႇသေ တွင်းမၢႆဝႆႉၼႂ်းသၢႆၸႂ်မၼ်းယူႇ။ လိူဝ်သေၼၼ်ႉ ၵႂၢမ်းၸၢတ်ႈသႅင်းမၢၼ်ႈ ၸိူဝ်းၸိုဝ်ႈသဵင်ယႂ်ႇ ၸိူင်ႉၼင်ႇ မြို့မငြိမ်း ရွှေပြည်အေး၊ ဦးဘိုခင်၊ ဦးအန်ကြီး၊ ဦးကျော်မူ ၶဝ်ၸိူဝ်းၼႆႉၵေႃႈ မၼ်းထွမ်ႇတွင်းဢဝ်သဵင်သဵင်ၵႃႈ ပပ်ႉဝၵ်းပပ်ႉၸိူင်း ပပ်ႉမွၼ်းၵႂၢမ်းၸိူဝ်းၼႆႉၵေႃႈ လူတူၺ်းတင်းၼမ်ယူႇ။ လိူဝ်သေၼၼ်ႉ ပပ်ႉဢင်းၵိတ်ႉ ဢၼ်မၼ်းလူတႄႉပဵၼ် ယွၼ်းၼွမ်းၶႃႈၼႃႇ သင်ၸိူဝ်ႉဝႃႈ ၶႃႈဢၢၼ်ႇသဵင်ဢမ်ႇပီႇဢမ်ႇမႅၼ်ႈၼႆၵေႃႈ Rabindranath Tagore ၶႃႈၼေႃႈ၊ Robert Frost၊ Omar Khayyam၊ Shakespeare၊ George Bernard Shaw၊ Leo Tolstoy ၸိူဝ်းၼႆႉၼႆၶႃႈၼႃႇ၊ Mark Twain ၼႆၶႃႈၼေႃႈ၊ Orval Faubus၊ Henry David၊ Mahatma Gandhi၊ Martin Luther King၊ Mao Zedong၊ Jesus Christ၊ the Buddha ၸိူဝ်းၼႆႉ ဝႃႈၼႆၶႃႈၼႃႇ။ လူဢၢၼ်ႇပပ်ႉၸိူဝ်းၼႆႉတင်းၼမ် ဝႃႈၼႆၶႃႈ။ ၼႂ်းၸိူဝ်းၼၼ်ႉ ဢၼ်ၸၢႆးၶမ်းလဵၵ်း ၶိုၼ်းပိၼ်ႇတႅမ်ႈပဵၼ်ၽၢႆႇတႆးတႄႉ ပဵၼ်ဝၵ်း Rabindranath Tagore၊ Robert Frost၊ Omar Khayyam ၸိူဝ်းၼႆႉယဝ်ႉ။ တႃႇတေပဵၼ်ၵူၼ်းတႅမ်ႈလႆႈၼမ်ႉၵႂၢမ်းၶိုၵ်ႉလိုၵ်ႉ ၶႅမ်ႉလႅပ်ႈ ၶႅမ်ႉလႅပ်ႈ ဢၼ်ဝႃႈၼၼ်ႉ တၵ်းတေလႆႈမီးတၢင်းႁူႉၼမ်သေဢမ်ႇၵႃး ပၢႆးဝူၼ်ႉၵေႃႈ တေႃႇတေလႆႈပူၼ်ႉပိူၼ်ႈဝႆႉယူႇ။ ၼင်ႇႁိုဝ်တေလႆႈပၢႆးဝူၼ်ႉ ၵူႈၽၢႆႇၵူႈပႃႈၼၼ်ႉ တၵ်းတေလႆႈလူဢၢၼ်ႇပပ်ႉလၢႆၽႃႇသႃႇယူႇ။ ၸၢႆးၶမ်းလဵၵ်းၼႆႉ လူပပ်ႉဢင်းၵိတ်ႉၵူၺ်းဢမ်ႇၵႃး ပပ်ႉလိၵ်ႈမၢၼ်ႈၵေႃႈ မၼ်းၶဝ်ႈၸႂ်လူတူၺ်းတင်းၼမ်။ ပပ်ႉဢၼ်မၼ်းလူတႄႉ ပဵၼ်ပပ်ႉ သျႄႇမႁႃႇရထတႃႇယ၊ သျႄႇမႁႃႇသီႇလဝၼ်ႇသ၊ ဢႃႇၼၼ်ႇတတုရိယ၊ လက်ဝဲသုတ်ႉတရ၊ နဝတေ နတ်ရှင်နောင်၊ ဦးတင်ဦး၊ စလေဦးပုည၊ သခင်ကိုယ်တော်မှိုင်း၊ ဇော်ဂျီ၊ မောင်စွမ်းရည်၊ ဒဂုံသာယာ၊ မောင်သာနိုး၊ သိပ္ပံမောင်ဝ၊ တက္ကသိုလ်ဘုန်းနိုင်၊ မောင်သာနိုး၊ လူထုတော်အမတ် အောင်တင်း ၶဝ်ၸိူဝ်းၼႆႉ ဝႃႈၼႆၶႃႈ။ မၼ်းၸဝ်ႈလႆႈၸႂ်လူၸိူဝ်းၼႆႉ ဝႃႈၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေမူတ်းထႅင်ႈယဝ်ႉၼႆၶႃႈၼႃႇ။ ႁဝ်းၶႃႈ ၸင်ႇၵွႆႈမႃးလူထႅင်ႈ တွၼ်ႈ 3 ၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်ပိုၼ်းလုင်းၶမ်းလဵၵ်းႁဝ်းၶႃႈ တွၼ်ႈ 2 ၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ ဢၼ်ၶဝ်ႈ ဢၼ်လႆႈၸႂ်ၼႆၶႃႈၼႃႇ။ ၶႃႈၵွႆႈမႃးပိုၼ်ၽႄႈပၼ်ထႅင်ႈၶႃႈ။ သင်ၸိူဝ်ႉဝႃႈလႆႈၸႂ် လႄႈ ႁၼ်ထိုင်ဝႃႈမၼ်းမီးၽွၼ်းလီၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ။ ယႂ်ႇၼမ်သေၵမ်းၶႃႈ။ ယိၼ်းၸူမ်းၶႃႈ။